မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈႁဵတ်းတူၼ်ႈငိုၼ်းၶႃႈၼေႃႈ တေဢဝ်မိူဝ်းလူႇတီႈဝတ်ႉမိူင်းလႅင်းၼွႆႉ လႄႈတင်းဝတ်ႉဝဵင်းႁွမ်ၼႆၶႃႈ။ ဝၼ်းထီႉ 24 25 လႄႈ ဝၼ်းထီႉ 30 ၶႃႈၼေႃႈ။ ယဝ်ႉၵေႃႈ ယွၼ်းသူးႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈတီႈၶႃႈၼေႃႈ ႁႂ်ႈလႆႈၵုသူဝ်ႇ ၽဵင်ႇပဵင်းၵၼ်သဵင်ႈသဵင်ႈၶႃႈ။ ယဝ်ႉၵေႃႈ မီးၸဝ်ႈၵႃႇၼ ႁူမ်ႈႁွမ်းမႃးၸွမ်းၼေႃႈ ပီႈၸၢႆးလႃႇႁၢၼ် လႄႈ ၼၢင်းယိင်းၸၢင်ႇ တင်းႁေႃတင်းႁိူၼ်းၶႃႈၼေႃႈ။ ယဝ်ႉၵေႃႈ မီးလုၵ်ႈၶႃႉၶႃႈၼေႃႈ ယူႇတၢင်းမိူင်းဢမေႇရိၵၢၼ်ႇ ႁူမ်ႈႁွမ်းမႃးၸွမ်းၼႆၶႃႈ။ ႁဝ်းၶႃႈလႆႈႁဵတ်းပဵၼ်တူၼ်ႈငိုၼ်းသေ တေဢဝ်မိူဝ်းလူႇၼႆၶႃႈၼေႃႈ။ ယဝ်ႉၵေႃႈ ပေႃးထိုင်မႃးဝၼ်းထီႉ 24 25 ၼႆႉ ၶႃႈႁဝ်းလႆႈယိၼ်းၶၢဝ်ႇၼေႃႈ မွၵ်ႇမႃးၼၼ်ႉၶႃႈၼေႃႈ မွၵ်ႇတေႃႇၵၼ်မႃးဝႃႈ ပေႃႈသိၼ်ထမ်းၶူးဝႃးမုၼ်းၸုမ်ႉႁဝ်းၶႃႈ တေၵျႃႉမႃးတီႈဝတ်ႉမိူင်းလႅင်းၼွႆႉၼႆၶႃႈ။ ဢၼ်ၼႆႉၶႃႈၼေႃႈ ပေႃးဝႃႈၽႂ်တေယူႇတီႈမႄႈသၢႆၶႃႈၼေႃႈ ဝၼ်းထီႉ ပေႃးဢမ်ႇ 24 ၵေႃႈ 25 ၼႆႉ ၸိူင်ႉၼႆၶႃႈ။ ဢွၼ်ၵၼ်မႃးလူႇမႃးဝႆႈၸွမ်းၶႃႈၼေႃႈ ယဝ်ႉၸၢင်ႈလႆႈႁူပ်ႉထူပ်း ပေႃႈသိၼ်ထမ်းၶူးဝႃးမုၼ်းၸုမ်ႉ ၼႂ်းဝၼ်းထီႉ 24 25 ၼႆႉၼႆၶႃႈ။ လွင်ႈၼႆႉ တေမႃးတေၶႃႈႁိုဝ် ဢမ်ႇမႃးတေၶႃႈ ဢၼ်ၼႆႉတႄႉ ၶႃႈႁဝ်းဢမ်ႇလႆႈႁူႉတႅပ်းတေႃးလီၶႃႈၼေႃႈ။ ပေႃးဝႃႈမီးၵၢၼ်မွၵ်ႇတေႃႇၵၼ်မႃး ၶႃႈႁဝ်းၵေႃႈၶိုၼ်းသိုပ်ႇမွၵ်ႇပၼ်ပီႈၼွင်ႉၶဝ်ၵူၺ်း ၸိူင်ႉၼႆၶႃႈ။ ပေႃးဝႃႈလွင်ႈၼႆႉၶႃႈၼေႃႈ ဢမ်ႇမီးၵၢၼ်ပွႆႇၶၢဝ်ႇပဵၼ်တၢင်းၵၢၼ်တႄႉတႄႉၼႆၶႃႈၼေႃႈ။ ဢမ်ႇဝႃႈၸိူင်ႉႁိုဝ်ၵေႃႈလီၶႃႈၼေႃႈ ပီႈၼွင်ႉၶဝ်တီႈႁၼ်ၶလိပ်ႉဝီႇတီႇဢူဝ်ႇၼႆႉယူႇၶႃႈၼေႃႈ ပႅၵ်ႉသမ်ႉဢမ်ႇလႆႈမႃးသေတႃႉၵေႃႈ ယွၼ်းသူးႁႂ်ႈၵၢၼ်လီၵုသူဝ်ႇပွၵ်ႈၼႆႉၶႃႈၼေႃႈ ႁႂ်ႈၵႂႃႇႁွတ်ႈထိုင်တူဝ်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၼႆၶႃႈ။ သႃႇထုၶႃႈၼေႃႈ။